หลายอย่างมากเลยพ่อ ทั้งเขียงอันนี้ แล้วก็อะไรอีก ลืมอะไรอีกวะ แก้มา แก้มา การสอน 63 นะ มันเนี่ยนะ การสอน 63 တူဝ်ၼင်သိုဝ်တႆးႁဝ်းၼႆႉ တူဝ်လိၵ်ႈတႆးႁဝ်းၼႆႉ ပေႃးႁႂ်ႈႁၢင်ႈလီ မၼ်းတႅမ်ႈမူၼ်းမူၼ်း ႁႂ်ႈမူၼ်းမူၼ်း รู้อยู่แล้ว ယိင်ႈမူၼ်းလီ ยิ่ง ၵႃႈႁိုဝ်ၵေႃႈ ယိင်ႈႁၢင်ႈလီၵႃႈၼၼ်ႉ။ ၵၢၼ်သွၼ် 63။ 63။ ၸွင်ႇတွင်းၼႆႉ 63။ သၢမ် လူၵ်ႈတွင်ႈ။ တူဝ်ပိုတ်ႇ တူဝ်ပိတ်း။ ถ้าสี่ นี่ ถ้าสี่ นี่ อันนี้มันจะมาถึงนี่ တူဝ်ပိတ်း တူဝ်လဵၵ်ႉဢႃႇရပိၵ်ႉ။ ตัวเลขอาราบิก 63။ မႃးတူင်ႉတၵ်ႉပီႈၼွင်ႉ တူင်ႉတၵ်ႉဢူၺ်းၵေႃႉ။ ต้องเขียนเท่ากับ မႃးတူင်ႉတၵ်ႉဢႃႈ။ สวัสดีค่ะ ยินดีต้อนรับสู่ช่องคุณพ่อไฟ Channel นะคะ မႂ်ႇသုင်ၶႃႈ ဢူၺ်းၵေႃႉလႄႈၼႃႈ ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈ။ မႂ်ႇႁဵင်လီတႆးၸွမ်းလူၵ်ႈထႅင်ႈၼႃႈၶႃႈၼႃႈ မႂ်ႇႁဵင်ၸွင်ႇထိုင်ၼမ်ၼမ်ၶႃႈ။ တႃႉၽႅတ်ႈ။ မႂ်းၼႆႉ ၵႃႉ တႃႉၽႅတ်ႈ ၵတ်။ ၵႃႉ တႃႉၽႅတ်ႈ ၵတ်။ ၼႃႇ။ เมื่อกี้ลูกได้เสียงว่า กับ။ ၵပ်ၵေႃႈပဵၼ်ပႃႉၶႃႈ ထုၵ်ႇၶႃႈ။ ၵႃႉ တႃႉၽႅတ်ႈ ၵတ်။ ၵႃႉ တႃႉၽႅတ်ႈ ၵတ်။ ၵႃႉ တႃႉၽႅတ်ႈ ယၵ်း ၵတ်ႇ။ ၵႃႉ တႃႉၽႅတ်ႈ ယၵ်း ၵတ်ႇ။ ၵႃႉ တႃႉၽႅတ်ႈ ယၵ်းၸမ်ႈ ၵတ်ႈ။ ၵႃႉ တႃႉၽႅတ်ႈ ယၵ်းၸမ်ႈ ၵတ်ႈ။ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း။ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ။ ၵႃႉ တႃႉၽႅတ်ႈ ယၵ်းၶိုၼ်ႈ ၵတ်ႊ။ ၵႃႉ တႃႉၽႅတ်ႈ ယၵ်းၶိုၼ်ႈ ၵတ်ႊ။ วันนี้ลูกเขียนช้า။ ယဝ်ႉဢႃႈ။ ယဝ်ႉ။ ဢႃႉ တႃႉၽႅတ်ႈ ဢတ်။ ဢႃႉ တႃႉၽႅတ်ႈ ဢတ်။ ဢႃႉ တႃႉၽႅတ်ႈ ယၵ်း ဢတ်ႇ။ ဢႃႉ တႃႉၽႅတ်ႈ ယၵ်း ဢတ်ႇ။ ဢႃႉ တႃႉၽႅတ်ႈ ယၵ်းၸမ်ႈ ဢတ်ႈ။ ဢႃႉ တႃႉၽႅတ်ႈ ယၵ်းၸမ်ႈ ဢတ်ႈ။ ဢႃႉ တႃႉၽႅတ်ႈ ၸမ်ႈၼႃႈ ဢတ်း။ ဢႃႉ တႃႉၽႅတ်ႈ ၸမ်ႈၼႃႈ ဢတ်း။ ဢႃႉ တႃႉၽႅတ်ႈ ၸမ်ႈတႂ်ႈ ဢတ်ႉ။ ဢႃႉ တႃႉၽႅတ်ႈ ၸမ်ႈတႂ်ႈ ဢတ်ႉ။ ဢႃႉ တႃႉၽႅတ်ႈ ယၵ်းၶိုၼ်ႈ ဢတ်ႊ။ ဢႃႉ တႃႉၽႅတ်ႈ ယၵ်းၶိုၼ်ႈ ဢတ်ႊ။ ဢတ်။ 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 ဢတ် ဢတ် ဢတ်။ ဝႃႈ။ ၵႃႉ တႃႉၽႅတ်ႈ ၵတ်။ ၵႃႉ တႃႉၽႅတ်ႈ ယၵ်း ၵတ်ႇ။ ၵႃႉ တႃႉၽႅတ်ႈ ယၵ်းၸမ်ႈ ၵတ်ႈ။ ၵႃႉ တႃႉၽႅတ်ႈ ၸမ်ႈၼႃႈ ၵတ်း။ ၵႃႉ တႃႉၽႅတ်ႈ ၸမ်ႈတႂ်ႈ ၵတ်ႉ။ ၵႃႉ တႃႉၽႅတ်ႈ ယၵ်းၶိုၼ်ႈ ၵတ်ႊ။ ၵတ် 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 ၵတ်။ ၶႃႉ တႃႉၽႅတ်ႈ ၶႃႉ တႃႉၽႅတ်ႈ ၶတ်။ ၶႃႉ တႃႉၽႅတ်ႈ ယၵ်း ၶတ်ႇ။ ၶႃႉ တႃႉၽႅတ်ႈ ယၵ်းၸမ်ႈ ၶတ်ႈ။ ၶႃႉ တႃႉၽႅတ်ႈ ၸမ်ႈၼႃႈ ၶတ်း။ ၶႃႉ တႃႉၽႅတ်ႈ ၸမ်ႈတႂ်ႈ ၶတ်ႉ။ ၶႃႉ တႃႉၽႅတ်ႈ ယၵ်းၶိုၼ်ႈ ၶတ်ႊ။ ၶတ် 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 ၶတ်။ ငႃႉ တႃႉၽႅတ်ႈ ငတ်။ ငႃႉ တႃႉၽႅတ်ႈ ယၵ်း ငတ်ႇ။ ငႃႉ တႃႉၽႅတ်ႈ ယၵ်းၸမ်ႈ ငတ်ႈ။ ငႃႉ တႃႉၽႅတ်ႈ ၸမ်ႈၼႃႈ ငတ်း။ ငႃႉ တႃႉၽႅတ်ႈ ၸမ်ႈတႂ်ႈ ငတ်ႉ။ ငႃႉ တႃႉၽႅတ်ႈ ယၵ်းၶိုၼ်ႈ ငတ်ႊ။ ငတ် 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 ငတ်။ ၸႃႉ တႃႉၽႅတ်ႈ ၸတ်။ ၸႃႉ တႃႉၽႅတ်ႈ ယၵ်း ၸတ်ႇ။ ၸႃႉ တႃႉၽႅတ်ႈ ယၵ်းၸမ်ႈ ၸတ်ႈ။ ၸႃႉ တႃႉၽႅတ်ႈ ၸမ်ႈၼႃႈ ၸတ်း။ ၸ တ ၽႅတ်ႈ ၸမ်ႈတႂ်ႈ ၸတ်ႉ၊ ၸ တ ၽႅတ်ႈ ယၵ်းၶိုၼ်ႈ ၸတ်ႈ၊ ၸတ် ၸတ်ႇ ၸတ်ႈ ၸတ်း ၸတ်ႉ ၸတ်ႈ။ သ တ ၽႅတ်ႈ သတ်၊ သ တ ၽႅတ်ႈ ယၵ်း သၵ်ႇ၊ သ တ ၽႅတ်ႈ ယၵ်းၸမ်ႈ သၵ်ႈ၊ သ တ ၽႅတ်ႈ ၸမ်ႈၼႃႈ သတ်ႉ၊ သ တ ၽႅတ်ႈ ၸမ်ႈတႂ်ႈ သတ်ႉ၊ သ တ ၽႅတ်ႈ ယၵ်းၶိုၼ်ႈ သတ်ႊ။ သတ် သတ်ႇ သတ်ႈ သတ်း သတ်ႉ သတ်ႊ။ ၺ တ ၽႅတ်ႈ ၺၵ်ႇ၊ ၺ တ ၽႅတ်ႈ ယၵ်း ၺၵ်ႇ၊ ၺ တ ၽႅတ်ႈ ယၵ်းၸမ်ႈ ၺၵ်ႈ၊ ၺ တ ၽႅတ်ႈ ၸမ်ႈၼႃႈ ၺၵ်း၊ ၺ တ ၽႅတ်ႈ ၸမ်ႈတႂ်ႈ ၺၵ်ႉ၊ ၺ တ ၽႅတ်ႈ ယၵ်းၶိုၼ်ႈ ၺတ်ႈ။ ၺတ် ၺတ်ႇ ၺတ်ႈ ၺတ်း ၺတ်ႉ ၺတ်ႈ။ တ တ ၽႅတ်ႈ တတ်၊ တ တ ၽႅတ်ႈ ယၵ်း တၵ်ႇ၊ တ တ ၽႅတ်ႈ ယၵ်းၸမ်ႈ တတ်ႈ၊ တ တ ၽႅတ်ႈ ၸမ်ႈၼႃႈ တတ်း၊ တ တ ၽႅတ်ႈ ၸမ်ႈတႂ်ႈ တတ်ႉ၊ တ တ ၽႅတ်ႈ ယၵ်းၶိုၼ်ႈ တတ်ႊ။ တတ် တတ်ႇ တတ်ႈ တတ်း တတ်ႉ တတ်ႈ။ ထ ลุงรู้แล้ว ลุงแค่จะเอาอะไรมาเองค่ะ ထ တ ၽႅတ်ႈ ထတ်၊ ထ တ ၽႅတ်ႈ ယၵ်း ထၵ်ႇ၊ ထ တ ၽႅတ်ႈ ယၵ်းၸမ်ႈ ထၵ်ႈ၊ ထ တ ၽႅတ်ႈ ၸမ်ႈၼႃႈ ထတ်း၊ ထ တ ၽႅတ်ႈ ၸမ်ႈတႂ်ႈ ထတ်ႉ၊ ထ တ ၽႅတ်ႈ ယၵ်းၶိုၼ်ႈ ထတ်ႊ။ ထတ် ထတ်ႇ ထတ်ႈ ထတ်း ထတ်ႉ ထတ်ႈ။ ၼ တ ၽႅတ်ႈ ၼတ်၊ ၼ တ ၽႅတ်ႈ ယၵ်း ၼၵ်ႇ၊ ၼ တ ၽႅတ်ႈ ယၵ်းၸမ်ႈ ၼၵ်ႈ၊ ၼ တ ၽႅတ်ႈ ၸမ်ႈၼႃႈ ၼတ်ႉ၊ ၼ တ ၽႅတ်ႈ ၸမ်ႈတႂ်ႈ ၼၵ်ႉ၊ ၼ တ ၽႅတ်ႈ ယၵ်းၶိုၼ်ႈ ၼၵ်ႊ။ ၼတ် ၼတ်ႇ ၼတ်ႈ ၼတ်း ၼတ်ႉ ၼတ်ႈ။ ပ တ ၽႅတ်ႈ ပတ်၊ ပ တ ၽႅတ်ႈ ယၵ်း ပၵ်ႇ၊ ပ တ ၽႅတ်ႈ ယၵ်းၸမ်ႈ ပၵ်ႈ၊ ပ တ ၽႅတ်ႈ ၸမ်ႈၼႃႈ ပတ်း၊ ပ တ ၽႅတ်ႈ ၸမ်ႈတႂ်ႈ ပတ်ႉ၊ ပ တ ၽႅတ်ႈ ယၵ်းၶိုၼ်ႈ ပတ်ႊ။ เมื่อกี้อันนี้ลูกอ่านผิด มันจะ ปัด เมื่อกี้ลูกอ่านว่าตัดเหรอ ปัด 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 ผ တ ၽႅတ်ႈ ပတ် ผัด ผ တ ၽႅတ်ႈ ผัด ผ တ ၽႅတ်ႈ ယၵ်း ผัด ผ တ ၽႅတ်ႈ ယၵ်းၸမ်ႈ ผัด ผ တ ၽႅတ်ႈ ၸမ်ႈၼႃႈ ผัด ผ တ ၽႅတ်ႈ ၸမ်ႈတႂ်ႈ ผัด ผ တ ၽႅတ်ႈ ယၵ်းၶိုၼ်ႈ ผัด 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 ม တ ၽႅတ်ႈ มัด ม တ ၽႅတ်ႈ ယၵ်း มัด ม တ ၽႅတ်ႈ ယၵ်းၸမ်ႈ มัด ม တ ၽႅတ်ႈ ၸမ်ႈၼႃႈ มัด ม တ ၽႅတ်ႈ ၸမ်ႈတႂ်ႈ มัด ม တ ၽႅတ်ႈ ယၵ်းၶိုၼ်ႈ มัด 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 พักก่อน ย ต ၽႅတ်ႈ ยัก ย ต ၽႅတ်ႈ ယၵ်း ยัก ย တ ၽႅတ်ႈ ယၵ်းၸမ်ႈ ยัก ย တ ၽႅတ်ႈ ၸမ်ႈၼႃႈ ยัก ย တ ၽႅတ်ႈ ၸမ်ႈတႂ်ႈ ยัก ย တ ၽႅတ်ႈ ယၵ်းၶိုၼ်ႈ ยัก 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 ร ต ၽႅတ်ႈ รัก ร ต ၽႅတ်ႈ ယၵ်း รัก ร ต ၽႅတ်ႈ ယၵ်းၸမ်ႈ รัก ร ต ၽႅတ်ႈ ၸမ်ႈၼႃႈ รัก ร ต ၽႅတ်ႈ ၸမ်ႈတႂ်ႈ รัก ร ต ၽႅတ်ႈ ယၵ်းၶိုၼ်ႈ รัก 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 ล ต ၽႅတ်ႈ ลัก ล ต ၽႅတ်ႈ ယၵ်း ลัก ล ต ၽႅတ်ႈ ယၵ်းၸမ်ႈ ลัก ล ต ၽႅတ်ႈ ၸမ်ႈၼႃႈ ลัก ล ต ၽႅတ်ႈ ၸမ်ႈတႂ်ႈ ลัก ล ต ၽႅတ်ႈ ယၵ်းၶိုၼ်ႈ ลัก ลัด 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 ว ต ၽႅတ်ႈ วัด ว ต ၽႅတ်ႈ ယၵ်း วัก ว ต ၽႅတ်ႈ ယၵ်းၸမ်ႈ วัก ว ต ၽႅတ်ႈ ၸမ်ႈၼႃႈ วัก ว ต ၽႅတ်ႈ ၸမ်ႈတႂ်ႈ วัก ว ต ၽႅတ်ႈ ယၵ်းၶိုၼ်ႈ วัก วัด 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 ห ต ၽႅတ်ႈ หัด ห ต ၽႅတ်ႈ ယၵ်း หัด ห ต ၽႅတ်ႈ ယၵ်းၸမ်ႈ หัด ห ต ၽႅတ်ႈ ၸမ်ႈၼႃႈ หัด ห ต ၽႅတ်ႈ ၸမ်ႈတႂ်ႈ หัด ห ต ၽႅတ်ႈ ယၵ်းၶိုၼ်ႈ หัด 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 อา ต ၽႅတ်ႈ อัด อา ต ၽႅတ်ႈ ယၵ်း อัด อา ต ၽႅတ်ႈ ယၵ်းၸမ်ႈ อัด อา ต ၽႅတ်ႈ ၸမ်ႈၼႃႈ อัด อา ต ၽႅတ်ႈ ၸမ်ႈတႂ်ႈ อัด อา ต ၽႅတ်ႈ ယၵ်းၶိုၼ်ႈ อัด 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 ง่วงนอนก็ง่วง ขากวนก็ขากวน เขาก็ง่วงนอนเหมือนกันเนี่ย ขาลูกกวนด้วย เพราะตั้งใจเฮียนก็กำเดียวเองเนาะ ปอเตรียมเขียนอันเนี้ยนะ ไม่ได้ ได้ ลูกนั่นอยู่ลูก ลูกได้อยู่ลูก ลูกจำได้อยู่นะ มา กวนกัด อะไรนะ กวน ၵူၼ်း။ ၵူၼ်းၵတ်ႉ ၵူၼ်း။ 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 ၵူၼ်း သရႃႉဢူဝ်ႇ ၵူၼ်း။ ဢေႃႈ ဢူဝ်ႇ ၼေႃႈ။ ဢိူဝ်ႈ ၵူၼ်းၵတ်ႉ ႁတ်းပတ်ႉ။ ၵူၼ်း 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 ၵတ်ႉ။ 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 ၵတ်ႉ ၵတ်ႉ။ ဢၼ်ၼၼ်ႉ ၵၼ်ႇဝႆႉၼၼ်ႉ ၵတ်ႉ ဢၼ်ၼၼ်ႉ ႁဝ်းႁဵၼ်းယဝ်ႉ မိူဝ်ႈၵႆႈၼႆႉ။ ဢိူဝ်ႈ ၵတ်ႉ။ ဢိူဝ်ႈ ၵေႃႉဢတေႃႇ ၵတ်ႉ။ ၵတ်ႉ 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 ၵတ်ႉ။ ႁႄႇလူဝ်ႇ။ ၵတ်ႉ။ ဢိူဝ်ႈ ၼႃႇ ၵူၼ်းၵတ်ႉ ႁတ်းပတ်ႉ။ ႁတ်း ႁတ်း။ ႁတ်းၼႃႇ ဢၼ်ၼၼ်ႉ ႁဝ်းႁဵၼ်းမိူဝ်ႈၵႆႈၼႆႉ ဢိူဝ်ႈ။ ႁတ်း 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 ႁတ်း။ ပတ်ႉ။ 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 ပတ်ႉ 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 ပတ်ႉ။ ဢမ်ႇၵတ်း။ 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 ဢမ်ႇ ဢမ်ႇ ၵတ်း။ မႃးယူႇၼႆႉ။ ၵတ်း။ ဢမ်ႇၵတ်း။ ၵတ်း။ ဢမ်ႇၵတ်း။ ၵတ်း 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 ၵတ်း။ ဢမ်ႇၵတ်း ထုၵ်ႇတွင်ႈ။ ဢမ်ႇၵတ်း လႄႈၵေႃႈ ပေႃးၶတ်း။ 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 ပေႃး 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 ပေႃး။ ပေႃးၶတ်း။ ၶတ်း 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 ၶတ်း။ ပေႃးၶတ်း ပတ်ႉလႄႈ။ ၼႆႉ ယင်းမႆႈလႆႈၼွၼ်း ပတ်ႉလႄႈ။ ပတ်ႉလႄႈ။ ပတ်ႉ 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 ပတ်ႉ။ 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 လႄႈ။ လႄႈ။ ပတ်ႉလႄႈၵေႃႈ မၢႆၶႂၢမ်းမၢႆ လႄႈ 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 ၸွင်ႇငိၼ်း။ ၵေႃႈမၼ်းငူၼ်ႉၼွၼ်းငႆႈ။ ၶႂၢမ်းမၢႆၵေႃႈ သႂ်ႇလူၺ်ႈ ပရမၢၼ်ၼႆႉ။ ပတ်ႉလႄႈ ဝတ်ႉတူၺ်း။ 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 ဝတ်ႉ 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 ဝတ်ႉ။ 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 ဝတ်ႉ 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 ဝတ်ႉ။ တူၺ်း။ တူၺ်း။ တူၺ်း ၸွင်ႇလူင်းတေတွင်းမၼ်းၼႃႇ။ ဢေႃႈ แถมลูกจำได้ด้วยนะ ว่ามันต้องเป็นอันนี้ อันไหนบ้าง ဢိူဝ်ႈ ထုၵ်ႇတွင်ႈ။ ယဵတ်ႉ။ ပေႃးတေၸူၵ်းဢၢၼ်ႇ လုၵ်ႈပႃႈၸီႉၼႃႇ။ ဢမ်ႇၵတ်း။ ဢမ်ႇၵတ်း။ ႁတ်းပတ်ႉ။ ႁတ်းပတ်ႉ။ ၵူၼ်းၵတ်ႉ။ ၵူၼ်းၵတ်ႉ။ ပေႃးၶတ်း။ ပေႃးၶတ်း။ ဝတ်ႉတူၺ်း။ ဝတ်ႉတူၺ်း။ ပတ်ႉလႄႈ။ ပတ်ႉလႄႈ။ ဢိူဝ်ႈ ၸႂ်ႈ ၸႂ်ႈ။ ပၵ်းလႄႇ။ မႃးလႃႈ။ ครั้งนี้จะจำสระโอยได้แล้ว อันไหนที่มันมีว่า อู มันจะจำได้ทันที ၽူႈၸၢႆးၵူၼ်းၵတ်ႉ။ อะไรนะ ၽူႈ ทีละคำ ผู้ ผู้ ၽူႈ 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 ၸၢႆး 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 สระอายนี่จำง่ายมาก ၸၢႆး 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 ၸၢႆး။ ၵူၼ်းၵတ်ႉ။ ၵူၼ်းၵတ်ႉ ၵူၼ်း สระโออีกแล้ว ၽူႈၸၢႆးၵူၼ်းၵတ်ႉလူင်။ อ๋อ ไม่ใช่สระ ၵူၼ်း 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 ၵတ်ႉလူင်။ ၵတ်ႉ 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 လူင်။ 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 ၽူႈၸၢႆးၵူၼ်းၵတ်ႉလူင်။ ၽူႈၸၢႆးၵူၼ်းၵတ်ႉ။ မီးတၢင်းႁတ်းႁၢၼ်ဢိူဝ်ႈ။ မီး မီးတၢင်း ตัวเล็ก တၢင်း တၢင်း ဢမ်ႇၸႂ်ႈတၢၼ်း တၢင်း။ တၢင်း นึกถึงภาษาไทยอะ ผม ดูก็คิดว่ามันผิด တၢင်း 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 တၢင်း။ ႁတ်းႁၢၼ်ဢိူဝ်ႈ။ ႁတ်း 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 ႁတ်း။ ႁၢၼ်။ ႁၢၼ် ႁၢၼ်။ ႁတ်း ႁၢၼ် ဢႃႇၼေႃႇ။ ႁၢၼ် ႁတ်း ႁၢၼ် ႁၢၼ်။ ဢိူဝ်ႈ။ ဢိူဝ်ႈ။ ဢိူဝ်ႈ ဢိူဝ်ႈ ဢိူဝ်ႈ။ မီးတၢင်းႁတ်းႁၢၼ်ဢိူဝ်ႈ။ ၵတ်းၵေႃႈဢမ်ႇၵူဝ်သင်။ ၵတ်း ၵတ်း ၵတ်းၵေႃႈ ၵတ်း ၵတ်း တူဝ်ဢၼ်ၼၼ်ႉၼႃႇ မၼ်းတူၼ်းသဵင်မၼ်းထုၵ်ႇၵၼ်ၼႃႇ။ ဢၼ်ၼၼ်ႉ သတူၼ်းသဵင်ထုၵ်ႇထုၵ်ႇဢႃႈ။ ၵတ်း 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 ၵတ်း။ ၵတ်းၵေႃႈဢမ်ႇၵူဝ်သင်။ ၵတ်းၵေႃႈ ၵေႃႈ ၵေႃႈ သရႃႉဢေႃႈ ဢေႈ။ မႄႈ ၵေႃႈ ၵေႃႈ ၵေႃႈ။ ဢမ်ႇၵူဝ်သင်။ ဢမ်ႇ ဢမ်ႇၵူဝ် ไม่รู้ไปเขียนตรงนี้แทน ၵူဝ် သင်။ သင် သင်။ သင်ၼႆႉ แสดงว่า သင်။ ၵတ်းၵေႃႈ ဢမ်ႇၵူဝ်သင်။ ယႃႇပေၶတ်းမၼ်းတႃႉ။ ယႃႇပေ ယႃႇပေ ၶတ်း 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 မၼ်းတႃႉ။ မၼ်း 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 မၼ်း။ ယႃႇပေၶတ်းမၼ်းတႃႉ။ တႃႉ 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 တႃႉ။ လတ်းၵႂႃႇသိုဝ်ႈသိုဝ်ႈလႄႈ။ လတ်း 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 လတ်း။ လတ်း ၵႂႃႇသိုဝ်ႈသိုဝ်ႈလႄႈ။ ၵႂႃႇ ၵႂႃႇ။ สระอะไรนะ สระอา แล้วก็สระออ ႁွႆႈတႂ်ႈၼၼ်ႉၼႃႇ။ มีวอแหวนตรงนี้ไหม วอแหวน တၢင်းတႂ်ႈ กอไก่ อา ၼၼ်ႉယၢဝ်းယၢဝ်းၵႃႈ။ กว่า กว่า လတ်းၵႂႃႇသိုဝ်ႈသိုဝ်ႈလႄႈ။ ลัดกว่าซื่อๆ ซื่อ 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 แล လႄႈ ဝႃႈၼႆ မၼ်းၵေႃႈသတႄႉဝႃႈ။ ၼၼ်ႉၼႃႇ လတ်းၵႂႃႇသိုဝ်ႈသိုဝ်ႈလႄႈ။ ပေႃးတေၸူၵ်းဢၢၼ်ႇလူးပႂ်ႉ။ เพิ่งห้าตัวเอง ပေႃးၵႃႈ ပေႃႈၵေႃႈၶႂ်ႈၼွၼ်း လုၵ်ႈၵေႃႈၶႂ်ႈၼွၼ်း။ ယႃႇပေၶတ်းမၼ်းတႃႉ။ ယႃႇပေၶတ်းမၼ်းတႃႉ။ မီးတၢင်းႁတ်းႁၢၼ်ဢိူဝ်ႈ။ မီးတၢင်းႁတ်းႁၢၼ်ဢိူဝ်ႈ။ ၵတ်းၵေႃႈဢမ်ႇၵူဝ်သင်။ ၵတ်းၵေႃႈဢမ်ႇၵူဝ်သင်။ ၽူႈၸၢႆးၵူၼ်းၵတ်ႉလူင်။ ၽူႈၸၢႆးၵူၼ်းၵတ်ႉလူင်။ လတ်းၵႂႃႇသိုဝ်ႈသိုဝ်ႈလႄႈ။ လႄႈ။ လတ်းၵႂႃႇသိုဝ်ႈသိုဝ်ႈလႄႈ။ လတ်းၵႂႃႇသိုဝ်ႈသိုဝ်ႈလႄႈ။ တတ်းမႆႉတတ်းတွၵ်ႇၼႆႉ တႅမ်ႈလႆႈထႅင်ႈၵမ်းၼေႃႈ။ တတ်းမႆႉတတ်းတွၵ်ႇ။ တတ်း တတ်းမႆႉ တတ်း ၸႂ်ႈ။ တတ်း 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 တတ်း။ တတ်းမႆႉ ၼေႃႇ။ တတ်း တတ်းမႆႉ ၼေႃႇ ၼေႃႇ ၼႂ်းသူၼ်။ တတ်း တတ်းမႆႉၼေႃႇ။ ၼေႃႇ ၼေႃႇ ၼေႃႇ။ ၼႂ်းသူၼ်။ ၼႂ်းသူၼ်။ ၼေႃႇ ၼႂ်းသူၼ်။ သူၼ်။ သဢူၺ်။ သူၼ် မၼ်းၸႂ်ႈသူၺ် ၵေႃႈထုၵ်ႇလူးၼၼ်ႉ။ သူၼ်။ သူၼ်။ ၽင်ၼႆႉ တတ်းမႆႉၼေႃႇၼႂ်းသူၼ်။ တတ်းမႆႉၼေႃႇၼႂ်းသူၼ်။ ဢဝ်မႃးႁဵတ်းၵူၺ်လူင်။ ထမ်းဢိတ်းဝႃႈ။ ထမ်းတူဝ်ၼႆႉပေႃႈ။ ဢဝ်မႃးႁဵတ်းၵူၺ်လူင်။ ဢဝ်မႃး မႃးႁဵတ်း ႁဵတ်း ႁဵတ်း ဢိူဝ်ႈ ၼေႃႈ ႁဵတ်းၼႆႉလုၵ်ႈ ႁဵတ်းၼႆႉလုၵ်ႈ ပႆႇလႆႈသွၼ်ၼေႃႈ။ ႁဵတ်းပႆႇလႆႈသွၼ်။ ဢဝ်မႃးသၢၼ်ၼႃႇ ဢဝ်မႃးသၢၼ်ၵူၺ်လူင် ႁဵတ်းလုၵ်ႈ ပႆႇလႆႈသွၼ်ၼေႃႈ။ ႁဵတ်းပဵၼ်တူဝ်ဢၼ်လႂ်ဢႃႈ။ ၵေႃႈ ႁေႃဢေတေႃႇၼၼ်ႉလႄႈ ႁေႃဢေတေႃႇ။ ႁေႃဢေတေႃႇ တႄႉ ႁဝ်းၽိုင်ႈႁဵၼ်းၶႄႈတေႃႇ ဢဝ်ၽိုင်ႈ ႁဵၼ်းၶႄႈ သရဢ ၸိူဝ်း ဢဝ်မႃးသၢၼ်ၵူၺ်လူင်။ ဢဝ် မႃးသၢၼ်။ ဢဝ်မႃးသၢၼ်။ ၼေႃႈ။ သၢၼ်။ ၵူၺ် ၵူၺ်လူင်။ ၵူၺ်။ သရဢူၺ်။ ၵူၺ်လူင်။ ၵူၺ်လူင်။ လူင်။ လူင်။ ဢဝ်မႃးသၢၼ်ၵူၺ်လူင် ထုၵ်ႇတွင်ႈ။ မႃးတူင်ႉတၵ်ႉပီႈၼွင်ႉၵမ်းၼႃႈ တူင်ႉတၵ်ႉသူၺ်ႇသူၺ်ႇ ငၢမ်းငၢမ်း။ မွင်းမွင်းၶႃႈ ဢူၺ်းၵေႃႉလႄႈၼႃႈ ပႃႈလုင်းႁဝ်းၶဝ်ၵူႈၵေႃႉၶႃႈ ႁဵတ်းသိုၵ်း မႃးႁဵၼ်းၸွမ်းၵၼ်ၼမ်ၼမ်ၶႃႈၼႃႈ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ လႄႈ ယႃႇလိုမ်းၵူတ်းၵရလိင်ႇ တိင်ႇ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  ႁႂ်ႈၸွမ်း ၶုၼ်ၾႃႉၾၢႆႇ แชนแนล นะคะ ขอบคุณค่ะ แล้วก็อย่าลืมกด Subscribe ตรงนี้ด้วยนะคะ บ๊ายบาย สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่อง ครูฟ้าใส Channel นะคะ ขอบคุณค่ะ